မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းငၢဝ်း လၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶဝ် ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငၢဝ်း လၢႆးၼႂ်းမိူင်းလႄႈ တင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလွၼ်ႉၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇထွမ်ႇတူၺ်း ၶၢဝ်ႇငၢဝ်းသိုၵ်း SSPP ၶဝ်ႈသွၵ်ႈတဝ်ယႃႉၵဝ်း ၼႂ်းၸႄႈဝဵင်းတၢင်ႉယၢၼ်း ႁၢဝ်ႈႁႅင်း။ ဢိင်ၼိူဝ်လွင်ႈသိုၵ်း SSPP ၵဵပ်းသိုၵ်းႁွမ်ႁႅင်း ႁႃသွၵ်ႈတဝ် တီႉၺွပ်းဢဝ်ၵူၼ်းၼုမ်ႇ ၼႂ်းၸႄႈဝဵင်းတၢင်ႉယၢၼ်းလႄႈ မိူင်းသူႈ ႁၢဝ်ႈႁႅင်း လႆႈၵႂႃႇႁူဝ်ပၢၵ်ႇမၼ်းသေ ၸမ် 2 လိူၼ်ယဝ်ႉၵေႃႈ ပႆႇၵိုတ်းလိုဝ်ႈ။ ထိုင်ၼႂ်းဝၼ်းထီႉ 20 ထိုင်ဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉၵေႃႈ ယင်းတိုၵ်ႉမီးလွင်ႈပွႆႇသိုၵ်းၶဝ် သွၵ်ႈတဝ်ထဝ်ႈ ႁႃယႃႉၵဝ်းယူႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼုမ်ႇတၢင်ႉယၢၼ်းၵေႃႉၼိုင်ႈ လၢတ်ႈၼႄဝႃႈ သိုၵ်း SSPP ၶဝ်ႈသွၵ်ႈတဝ်ယႃႉၵဝ်း ႁႅင်းၼႃႇၶႃႈ။ တေႃႈလဵဝ် တီႈၼႂ်းတၢင်ႉယၢၼ်း ပွၵ်ႉ 2 ပွၵ်ႉ 5 ပွၵ်ႉ 8 ပွၵ်ႉ 9 ပေႃးၵၢင်ၶမ်ႈမႃး မႃးတွင်ႈႁိူၼ်း ယႃႉၽၵ်းတူ ၶဝ်ႈဢဝ်ၵူၼ်းထဝ်ႈလုၵ်ႈဢွၼ်ႇ ၵႂႃႇႁဵတ်းတူဝ်ထုတ်ႇ ပဵၼ်ပေႇသွႆးဢေႃႈ ဝႃႈၼႆ။ ပေႃးပိူၼ်ႈဢဝ်လုၵ်ႈၸၢႆးပိူၼ်ႈ ၵႂႃႇပုတ်ႈၵႂႃႇလႅၵ်ႈၸိုင် ၸင်ႇမႃးပွႆႇ ဢဝ်ႁဵတ်းတူဝ်ယိူဝ်ႇယွၵ်ႇဢဝ်လုၵ်ႈၸၢႆးပိူၼ်ႈဢေႃႈ။ လၢႆးႁဵတ်းသၢင်ႈၶဝ်ၼႆႉ ၵႅမ်မႃးတိၵ်းတိၵ်းယဝ်ႉ လႆႈၵႂႃႇၼမ်ၼႃႇယဝ်ႉၶႃႈ။ ဢၼ်လုၵ်ႉတၢင်းၼွၵ်ႈပၢႆႈၶဝ်ႈဝဵင်းမႃးၼႆႉၵေႃႈ ဢၼ်ပဵၼ်ပူႇၵႄႇဢုတ်ႉၵထၶဝ်ၵေႃႈ ဢမ်ႇတူၺ်းထိုင် ဢမ်ႇဢႃႇမၶၢမ်ႇပၼ်သင်လႆႈ။ မၢင်ႁိူၼ်း ပေႃးမႃးလႆႈ 10 ပီပၢႆယဝ်ႉ ၶဝ်တိုၵ်ႉမႃးဢဝ်ၵႂႃႇယူႇ ဝႃႈၼႆ။ သမ်ႉထႅင်ႈ ၶႃႈလႆႈငိၼ်းထႅင်ႈဝႃႈ သိုၵ်းဝၢၼ်ႈႁႆးၶဝ်ၼႆႉ ဢဝ်ဝႃႉမႃးႁူမ်ႇငမ်းၶဝ်ယဝ်ႉ တေဢဝ်ပိူင်ပေႃႇလသီႇသိုၵ်းဝႃႉ ဢုပ်ႉပိူင်ႇၵႂႃႇၼႆဢေႃႈ။ ပေႃးဝၢႆးပၢတ်ႇၶဝ်ႈယဝ်ႉတႄႉ ၶဝ်တေႁွင်ႉသွၼ်ၵၢၼ်သိုၵ်း ၼႂ်းဢိူင်ႇႁူဝ်မၢင်း 17 ဝၢၼ်ႈ ၵူႈဝၢၼ်ႈဢေႃႈ ဝႃႈၼႆ။ သိုပ်ႇသေၼႆႉ ၵူၼ်းၼုမ်ႇၼႂ်းၸႄႈဝဵင်းမိူင်းသူႈ ဢၼ်ပၢႆႈဢွၵ်ႇဝဵင်းၵေႃႉၼိုင်ႈ လၢတ်ႈၼႄဝႃႈ တၢင်းမိူင်းသူႈၼႆႉၵေႃႈ မိူဝ်ႈၶႃႈတေပၢႆႈဢွၵ်ႇမႃး မိူဝ်ႈဝၼ်းထီႉ 15 ထိုင်ဝၼ်းထီႉ 16 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉၵေႃႈ ၶဝ်တိုၵ်ႉၶဝ်ႈသွၵ်ႈတဝ် ႁႃတီႉၺွပ်းၵူၼ်း တီႈပၢင်ႇၸွႆးယူႇၶႃႈ။ တေႃႈလဵဝ် ၶႃႈတႄႉ ပၢႆႈဢွၵ်ႇလွတ်ႈမႃးယဝ်ႉ။ ၼႂ်းမိူင်းသူႈၼႆႉ ဢၼ်ၶဝ်တီႉၺွပ်းလႆႈၵႂႃႇ ဢမ်ႇယွမ်းမွၵ်ႈ 100 ၵေႃႉယဝ်ႉၶႃႈယူဝ်ႉ။ လၢမ်းတူၺ်းတႄႉ ၵူၼ်းသိုၵ်းၶူဝ်းၶဵဝ်ၶဝ် ၵမ်းၵမ်းမႃးလႄႇႁႃတီႉၺွပ်းၵူၼ်းႁိူၼ်း ႁိုင်ၸမ် 2 လိူၼ်ယဝ်ႉၵေႃႈ ၶဝ်တိုၵ်ႉၶဝ်ႈသွၵ်ႈႁႃတီႉၺွပ်းယူႇလႄႈ ၵူၼ်းၽူင်ႉပၢႆႈတင်းၼမ်။ ၼႂ်းမိူင်းသူႈႁဝ်းၶႃႈ သမ်ႉပေႃးယဵၼ်ယဝ်ႉၶႃႈ။ ၵူၼ်းဢၼ်ဢွၵ်ႇပၢႆႈတႄႉ ၸွမ်းၼင်ႇၶႃႈႁဝ်းလႆႈႁူႉတႄႉ ၵမ်ႈၽွင်ႈၵေႃႈ ပၢႆႈၵႂႃႇႁႃပီႈၼွင်ႉၽႂ်မၼ်း တၢင်းမိူင်းၼွင် ဝၢၼ်ႈၸိင်း လၢႆးၶႃႈ ပၢင်လူင် ၼမ်ႉၸၢင် ၶူဝ်လမ် ၵုၼ်ႁဵင် ၸိူဝ်းၼႆႉဢေႃႈ။ ၵမ်ႈၽွင်ႈၵေႃႈ ပၢႆႈၵႂႃႇတၢင်းမိူင်းထႆးပုၼ်ႉဢေႃႈ။ ၵမ်ႈၼမ်တႄႉ ပႅတ်ႈႁိူၼ်းပႅတ်ႈယေး ၶူဝ်းၶွင်သေ ပၢႆႈတင်းႁိူၼ်းယဝ်ႉၶႃႈ။ သင်တိုၵ်ႉသိုပ်ႇပဵၼ်ၸိူင်ႉၼႆတႄႉ ၽႂ်ၽႂ်ၵေႃႈပၢႆႈ ဢၼ်တေသိုပ်ႇပၢႆႈထႅင်ႈၵေႃႈ တိုၵ်ႉမီးထႅင်ႈတင်းၼမ်။ ဝၢၼ်ႈႁဝ်းမိူင်းႁဝ်း တေယဵၼ်ယဝ်ႉ ဝႃႈၼႆ။ ၵဵပ်းသိုၵ်းၼႆႉ ၸုမ်းလႂ်ၵေႃႈ မီးမူႇပိူင်ၽႂ်မၼ်းယူႇ။ ၵူၺ်းၵႃႈ လွင်ႈႁဵတ်းသၢင်ႈၶဝ်ၼႆႉ မၼ်းပူၼ်ႉပႅၼ်လိူဝ်ႁႅင်းၼႃႇလႄႈ မီးလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ႁဝ်းၶႃႈလႄႈ ယူႇတီႈၵဝ်ၶႃႈသေ တိုၼ်းဝႃႈ ဢမ်ႇႁၼ်လီလႃးလႃးၶႃႈ။ လွင်ႈၼႆႉ ႁဝ်းၵူၼ်းမိူင်း ၵိူတ်ႇလုၵ်ႈပၼ်ၶဝ် ဢဝ်ၵႂႃႇၸႂ်ႉၵိၼ် ပေႃးဢမ်ႇတၼ်းယဝ်ႉလႆႈလႄႈ ဝႃႈၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းလွင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်း ပုမ်ၶဝ်ႈၼႂ်းၸႄႈဝဵင်းမိူင်းၵိုင်။ ယၢမ်းၽွင်းတေႃႈလဵဝ် ပဵၼ်ၶၢဝ်းပေႃႈမႄႈၵူၼ်းမိူင်းတႆး ဢဝ်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဝႆႉ တီႈၼႂ်းသူၼ်ႁႆႈၼႃးသေ လူဝ်ႇႁႅင်းၵူၼ်းၼႆလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵေႃႈ လႆႈပုတ်ႈၶၢမ်ႇ လႆႈပုတ်ႈပုမ်ၶဝ်ႈ ၸွႆႈပေႃႈမႄႈၵူၼ်းမိူင်းယူႇယဝ်ႉ။ မိူဝ်ႈဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 လွင် 2 ၶမ်ႈ ပီတႆး 2115 ၼီႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်း ပုမ်ၶဝ်ႈ တီႈၼႂ်းၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ဝႃႈၼႆ။ သင်ဝႃႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၸွမ်း ဝၢၼ်ႈၼွၵ်ႈၼႃးပၢင်ႇ ၼႂ်းၼႃႈတီႈ တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်ဝႆႉၼၼ်ႉ ၶႂ်ႈယွၼ်းတၢင်းၸွႆႈထႅမ်သေလွင်ႈလွင်ႈ ၵဵဝ်ႇလူၺ်ႈလွင်ႈပူၵ်းပွင်ၽဝၵူၼ်းမိူင်းလႄႈသင် ၶႂ်ႈႁူမ်ႈမိုဝ်းၽဵဝ်ႈမူၺ်ႉယႃႈမဝ်းၵမ်ၵေႃႈလီ ၵပ်းသိုပ်ႇလႆႈတီႈ ၽူႈမီးပုၼ်ႈၽွၼ်း RCSS/SSA ၼႂ်းၼႃႈတီႈၵုမ်းၵမ်ၽႂ်မၼ်းလႆႈယူႇ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တေၶတ်းၸႂ်ၸွႆႈထႅမ် ၸွမ်းၼင်ႇပွင်ပဵၼ်လႆႈယူႇၼႆယဝ်ႉ။ ၵူၼ်းႁေႃႈၵႃးႁပ်ႉၵိၼ်ၸၢင်ႈသူင်ႇၵူၼ်း ထုၵ်ႇၺႃးၵူၼ်းၶတ်းၵႃး ၶႃႈႁႅမ်တၢႆသေ ၸူၼ်ဢဝ်ၵႃး။ ၵူၼ်းႁေႃႈၵႃးႁပ်ႉၵိၼ်ၸၢင်ႈသူင်ႇၵူၼ်းၵေႃႉၼိုင်ႈ ထုၵ်ႇၺႃးၵူၼ်းဢၼ်မႃးၶတ်းၵႃးၼၼ်ႉ ဢဝ်မိတ်ႈတႅင်းၶႃႈႁႅမ်တၢႆသေ ၸူၼ်ဢဝ်လူတ်ႉၵႃး တီႈၼိူဝ်သဵၼ်ႈတၢင်း မိူဝ်ႈၸမ်တေၶဝ်ႈဝၢၼ်ႈၼမ်ႉပၼ်း ၸႄႈဝဵင်းပၢင်သၢႆး ၸႄႈတွၼ်ႈမူႇၸေႊ မိူင်းတႆးပွတ်းႁွင်ႇ ဝႃႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 19 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 လွင် 1 ၶမ်ႈ ပီတႆး 2115 ၼီႈ ယၢမ်းဝၢႆးဝၼ်း မွၵ်ႈ 2 မူင်း 30 ၼႃးထီးၼၼ်ႉ လုင်းမျႃႉဢေး ဢႃႇယု 54 ပီ ဢၼ်ပဵၼ်ၸဝ်ႈၵႃးလႄႈႁေႃႈၵႃး ႁပ်ႉၵိၼ်ၸၢင်ႈသူင်ႇၵူၼ်း ထုၵ်ႇၺႃးၵူၼ်းဢၼ်မႃးၶၢတ်ႈၵႃးႁႂ်ႈႁပ်ႉသူင်ႇၼၼ်ႉ ဢဝ်မိတ်ႈတႅင်းၶႃႈႁႅမ်တၢႆသေ ၸူၼ်ဢဝ်လူတ်ႉပႃးၵႃးၵႂႃႇပႃးတီႈၼိူဝ်သဵၼ်ႈတၢင်း မိူဝ်ႈၸမ်တေၶဝ်ႈဝၢၼ်ႈၼမ်ႉပၢၼ်း ၸႄႈဝဵင်းပၢင်သၢႆးၼႆယဝ်ႉ။ လုင်းမျႃႉဢေးၵေႃႈ ပဵၼ်ၸဝ်ႈၵႃး ထုၵ်ႇၺႃးဢဝ်မိတ်ႈတႅင်းတီႈပုမ်လႄႈ လႆႈလူႉသဵင်ႈတၢႆထင်တီႈၵမ်းလဵဝ်။ ၶၢပ်ႈတူဝ်တၢႆလုင်းမျႃႉဢေးတႄႉၵေႃႈ ၸုမ်းပရႁိတဝဵင်းမူႇၸေႊ ဢဝ်လူတ်ႉၵႃးၵႂႃႇတေႃႉတၢင်ႇ သူင်ႇဝႆႉပၼ်တီႈႁူင်းယႃဝဵင်းမူႇၸေႊ ဝႃႈၼႆ။ လူတ်ႉၵႃးလုင်းမျႃႉဢေး ဢၼ်ထုၵ်ႇၸူၼ်ၵႂႃႇၼၼ်ႉၵေႃႈ မီးဝႂ်ႁပ်ႉႁွင်းလႅင်ႇသဵၼ်ႇ တဵမ်ထူၼ်ႈၵူႈလွင်ႈလႄႈ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉသေ ၽူႈမီးပုၼ်ႈၽွၼ်းၶဝ် လႆႈတိူင်ႇလၢတ်ႈဝႆႉတီႈႁူင်းပလိၵ်ႈမၢၼ်ႈ ဝဵင်းမူႇၸေႊ တွၼ်ႈတႃႇတေတီႉၺွပ်းလႆႈ ၽူႈႁၢႆႉၵူၼ်းၸူၼ်ၼၼ်ႉယူႇ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ လုင်းမျႃႉဢေးၵေႃႈ ပဵၼ်ၸဝ်ႈၵႃးၼၼ်ႉ ပဵၼ်ၵူၼ်းၸႃႇတိဝဵင်းၵျွၵ်ႉမႄးလႄႈ မႃးၶၢတ်ႈႁိူၼ်းယူႇတီႈပွၵ်ႉၵၢတ်ႇဝဵင်းမူႇၸေႊသေ ႁေႃႈၵႃးႁပ်ႉၵိၼ်ၸၢင်ႈသူင်ႇၵူၼ်းၶႃႈဢေႃႈ။ ၶႂ်ႈပၼ်ၾၢင်ႉသတိထိုင် ပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူဝ်းဢၼ်ႁေႃႈၵႃးႁပ်ႉၵိၼ်ၸၢင်ႈသူင်ႇၵူၼ်းတင်းသဵင်ႈ ပေႃးၺႃးၵူၼ်းၸၢႆးသၢမ်သီႇၵေႃႉ ဢမ်ႇၼၼ် ၵူၼ်းပႅၵ်ႇၼႃႈပႅၵ်ႇတႃ မႃးၶၢတ်ႈၵႃးပေႃးၼႆၸိုင် ပေႃးဢမ်ႇႁူႉၸၵ်း ဢမ်ႇယုမ်ႇၸႂ်လႆႈၼႆ ဢမ်ႇထုၵ်ႇလီႁပ်ႉသူင်ႇၶႃႈ။ ၵူဝ်ထူပ်းၽေးမိူၼ်ၸိူင်ႉၼင်ႇ လုင်းမျႃႉဢေး ဢၼ်လႆႈပဵၼ်ၵႂႃႇၸိူင်ႉၼင်ႇလၢတ်ႈမႃးၼႆႉၶႃႈဢေႃႈ ဝႃႈၼင်ႇၼႆယူႇယဝ်ႉ။ ၵူၼ်းၵႂႃႇဝႆႈၽြႃးမိူင်းမွၼ်း တၢႆ ၸူမ်ၼမ်ႉတၢႆ 15 ၵေႃႉ ႁၢႆလၢႆဝႆႉ 30 ပၢႆ။ ဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉ မိူဝ်ႈယၢမ်းၵၢင်ၼႂ် 7 မူင်း ၵူၼ်းမိူင်း ၵူၼ်းၵမ်ႈၽွင်ႈ တိုၵ်ႉပႆတၢင်းၼႂ်းၼမ်ႉသေ ဢၢင်ႈတေၵႂႃႇဝႆႈၽြႃးၵၢင်ၼမ်ႉ ဢၼ်မီးၸိုဝ်ႈဝႃႈ ၽြႃးၸႅၵ်ႉၼႄး ၸႄႈဝဵင်းတၢၼ်ႇၽျႃႉၸယႃႉ မိူင်းမွၼ်းၼၼ်ႉ ၼမ်ႉပၢင်ႇလၢႆႇ ၵိုင်းၵၢင်းၶိုၼ်ႈမႃးသေ ဢဝ်ၸိူဝ်းၶဝ် လွင်ႈလႆၵႂႃႇပႃးၼႂ်းၼမ်ႉယူႇယဝ်ႉ။ ၼႂ်းၶၢဝ်ႇဢေႇရႃႇဝတီႇ တႅမ်ႈဝႆႉဝႃႈ ၵူၼ်းၸိူဝ်းဢၼ်ၺႃးၼမ်ႉၶိုၼ်ႈၼၼ်ႉ တေမီးမွၵ်ႈ 50 ၵေႃႉ။ ၽၢႆႇၸွႆႈၵူၼ်းထူပ်းၽေးၶဝ် ဢွၼ်ၵၼ်ၶူၼ်ႉႁႃတင်းဝၼ်း တေႃႇထိုင်ယၢမ်းႁူဝ်ၶမ်ႈၼႆႉ ႁူပ်ႉႁၼ်တူဝ်တၢႆ သင်ႇၶၸဝ်ႈၼိုင်ႈပႃး ၵူၼ်း 14 ၵေႃႉ ၸၢႆးသွင်ၵေႃႉ ယိင်း 12 ၵေႃႉ တိုၵ်ႉႁၢႆလၢႆဝႆႉ 30 ပၢႆ။ သင်ႇၶၸဝ်ႈ လုၵ်ႉတိူင်းပႃႇၵိူဝ်မႃး ၵူၼ်းႁိူၼ်းၸိူဝ်းၼၼ်ႉတႄႉ ပဵၼ်ၵူၼ်းမိူင်းမွၼ်းၵမ်ႈၼမ်သေ ဢၼ်လုၵ်ႉတီႈမိူင်းယၢင်းၽိူၵ်ႇလႄႈ တိူင်းတႃႈၵုင်ႈမႃးၵေႃႈ ပႃးၵမ်ႈၽွင်ႈၼႆယဝ်ႉ။ ၽၢႆႇၸွႆႈထႅမ်ၶဝ် လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈပႆႇပဵၼ်ၼၼ်ႉ ပၼ်ၾၢင်ႉသတိၶဝ်ယူႇၵမ်ႈၼမ် ၵမ်ႈၼမ်တေၶိုၼ်ႈယဝ်ႉ ပႂ်ႉၵမ်းၼိုင်ႈ ႁႂ်ႈပွႆႇႁႂ်ႈၼမ်ႉလူင်းသေၵွၼ်ႇ ၸင်ႇၵွႆႈၵႂႃႇလႄႈၼႆ ၶဝ်ဢမ်ႇထွမ်ႇလူင်။ ၼမ်ႉသုင်ထိုင်ဢူၵ်းၵေႃႈ တိုၵ်ႉၵႂႃႇယူႇဝႃႈ။ ၽူင်းၼမ်ႉလူင် ပုင်ႈၶိုၼ်ႈမႃးၽူတ်ႉသႂ်ႇၶဝ်လႄႈ သဵၼ်ႈၵႂႃႇၼႂ်းၼမ်ႉလိုၵ်ႉမူတ်းၼႆယဝ်ႉ။ ပွႆးၽြႃးၵၢင်ၼမ်ႉၸႅၵ်ႉၼႄးၼၼ်ႉ ၸတ်းႁဵတ်းၶၢဝ်းလိူၼ် 12 လွင်ႈ 2 ၶမ်ႈလႄႈ 3 ၶမ်ႈ ၵူႈပီပီ။ ၵွင်းမူးၸႅၵ်ႉၼႄး မီးၼႂ်းၵၢင်ၼမ်ႉပၢင်ႇလၢႆႇသေ လုၵ်ႉတီႈၼိူဝ်ၵုင်း တေမီးၵုၼ်လိၼ်ပႅတ်ႉတႄး ယၢဝ်းလူင်းၵႂႃႇၸူးတိၼ်ၽြႃး။ ၵူၼ်းပိုၼ်ႉတီႈၶဝ် ယုမ်ႇယမ်ဝႃႈ ပဵၼ်တီႈသဵၼ်ႈတၢင်း ၽီသၢင်ၵေႃႇဝႆႉပၼ်သေ ဢွၼ်ၵၼ်ပႆၵႂႃႇၼိူဝ်တႄး။ ပေႃးပဵၼ်ၶၢဝ်းႁႅင်ႈ လႆႈႁၼ်ပဵၼ်ၵုၼ်ၽူးၶိုၼ်ႈမႃး၊ ပေႃးပဵၼ်ၶၢဝ်းႁိုဝ်ႉၶၢဝ်းၾူၼ်တႄႉ ပဵၼ်ၼမ်ႉဝႆႉ။ ၵူၼ်းတၢင်ႇတီႈသီႇလႅၼ်ၶဝ်ၵေႃႈ ဢွၼ်ၵၼ်မႃးလူႇမႃးဝႆႈၵၼ်ယူႇ ဝႃႈၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။